မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃး တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ မၢႆၽူင်းၶႃႈ။ မႃးတူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်း ထၢမ်မႃး ထၢမ်မႃး မၢႆၽူင်း ၼႃႇ ၸွင်ႇလီဢမ်ႇလီ မၢႆၸၢၵ်ႈလၢတ်ႈ ၸွင်ႇလီဢမ်ႇလီၼေႃႈ။ ထၢမ်မႃးၶႃႈ ထၢမ်မႃးၶႃႈ ၼႃႇ။ မၢႆၸၢၵ်ႈလၢတ်ႈ ပဵၼ်ၸိူင်ႉႁိုဝ်ဝႆႉၼေႃႈ။ မႂ်ႇသုင်ၶႃႈ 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 ပီႈၸၢႆး ပီႈၸၢႆးသု ယူႇတၢင်ႉယၢၼ်းၼေႃႈ။ မႂ်ႇသုင်ၶႃႈ သၢဝ်တႆးယၢၼ်မိူင်း မႂ်ႇသုင်ၶႃႈ။ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ လုင်းသရႃႇမိူင်းလီ မႂ်ႇသုင်ၶႃႈ လုင်းသရႃႇမိူင်းလီၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈၼႃႇ ပီႈၼွင်ႉသၢဝ်တႆးယၢၼ်မိူင်း ဢၼ်ၼႆႉၵေႃႈ မၢဝ်ႇတႆးယၢၼ်မိူင်းၶႃႈၼႆႉ မၢဝ်ႇတႆးယၢၼ်မိူင်းမိူၼ်ၵၼ်ၶႃႈ။ တင်းသၢဝ်တႆးယၢၼ်မိူင်း မၢဝ်ႇတႆးယၢၼ်မိူင်းၼေႃႈ။ မႂ်ႇသုင်ၶႃႈ သၢဝ်တႆး မႂ်ႇသုင်ၶႃႈ ပေႃႈလုင်းသရႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈတႅမ်ႈပၼ်ႁႅင်းၸႂ်ၶႃႈ။ မႃးၶႃႈ 094 749 4895 ၵေႃႈလီၶႃႈ လီၶႃႈ။ ပေႃးဝႃႈမီး 48 ၼႆတႄႉ 48 84 ၼႆႉ ပေႃးပိူၼ်ႈၸႂ်ႉၵႂႃႇသိုဝ်ႉၵၼ် သိုဝ်ႉႁႄႉ ပိူၼ်ႈဝႃႈ တေသိုဝ်ႉၵႃး တေသိုဝ်ႉလူတ်ႉ ပေႃးပိူၼ်ႈၸႂ်ႉၵမ်ႉ ယႃႇပေၵမ်ႉလႃးလႃးၼႃႇ ယႃႇပေၵမ်ႉ။ ပေႃးဢမ်ႇၵမ်ႉၵေႃႈ ဢမ်ႇပဵၼ်သင်ၼႃႇ ယႃႇပေၵမ်ႉ။ မႂ်ႇသုင်ၶႃႈ 094 419 945885 ၼႆႉလႃႈ ၸႂ်ႈလႃႈ ၸႂ်ႈလႃႈၼေႃႈ။ လီယဝ်ႉဢႃႈ။ 061 3544 543 ၵေႃႉၼႆႉၵေႃႈ သိုဝ်ႉၼႆႉ မၼ်းလူဝ်ႇငိုၼ်း ၵေႃႉၼႆႉလႄႈ မၼ်းလူဝ်ႇမၢႆၽူင်းမဵဝ်းလဵဝ်ၵူၺ်း မၼ်းလူဝ်ႇငိုၼ်း လူဝ်ႇငိုၼ်းၵေႃႈ ဢမ်ႇဢဝ်ႁဵတ်းတူဝ်ၼႃႇ။ တႃႇဢမ်ႇမီးငိုၼ်းႁဵတ်းတူဝ်ၵေႃႈ သိုဝ်ႉဝႃႈၼေႃႈ။ 10 တူဝ်ၼႆႉသမ်ႉ ပေႃးဢမ်ႇမီးငိုၼ်းႁဵတ်းတူဝ် လုင်းသြႃႇသွၼ်ၵူႈဝၼ်း ၵူႈဝၼ်းၼႃႇ ပေႃးၵႂႃႇသိုဝ်ႉၼႆ ႁႂ်ႈမီးငိုၼ်းၼႃႇ ႁႂ်ႈမီးငိုၼ်းၼင်ႇၵႂႃႇသိုဝ်ႉၼႃႇ ပေႃးဢမ်ႇမီးငိုၼ်း ယႃႇပေသိုဝ်ႉ။ ၶဝ်ယင်းၵႂႃႇသိုဝ်ႉမႃးလႄႈ မၼ်းမီးငိုၼ်းႁဵတ်းတူဝ်ၼႆႉၼႃႇ မၼ်းၸႂ်ႈတူဝ်ငိုၼ်းႁဵတ်းတူဝ် ငိုၼ်းမီးတူဝ်ၼႆႉ 061 354 45543 ၼႆႉ မၼ်းမီးငိုၼ်းၼႃႇ မၼ်းမီးငိုၼ်း မၼ်းမီးငိုၼ်းႁဵတ်းတူဝ် ၸႂ်ႉၵႂႃႇ 6 ပီၵေႃႈ မိူၼ်ၼႆၵူၺ်း ၸႂ်ႉၵႂႃႇလၢႆပီၵေႃႈ မိူၼ်ၼႆၵူၺ်း တူဝ်ဢမ်ႇတွၼ်းၶႃႈ မီးငိုၼ်းၶႃႈ။ 094 8328992 ၼႆႉၵႃႈ ဢၼ်ၼႆႉ ၺႃးၼူၵ်ႉႁင်းသႃႇၶမ်းၼႆႉ 289 ၼႆႉ ပဵၼ်ၼူၵ်ႉႁင်းသႃႇၼႆႉ ၵေႃႉၼႆႉ ပဵၼ်သထေး ၵေႃႉၼႆႉတႄႉ ပေႃးၸႂ်ႉထႅင်ႈ 6 ပီ လႆႈပဵၼ်သထေးဝႃႈ 3 ပီ 6 ပီၼႆႉ ပဵၼ်သထေးဢႃႈၼေႃႈ။ 093 149 5753 ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉ ဢၼ်ၼႆႉ 31 ၵေႃႈဢမ်ႇလီၼႃႇ၊ 31 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 57 ၵေႃႈဢမ်ႇၸႂ်ႈငိုၼ်းၼေႃႈ၊ 57 ၼႆႉၵေႃႈဢမ်ႇၸႂ်ႈငိုၼ်း ၼႆႉ တၢင်းလၢတ်ႈတၢင်းၸႃၵူၺ်း။ မႂ်ႇသုင်ၶႃႈ ပေႃႈလုင်းသြႃႇ မႂ်ႇသုင်ၶႃႈ။ 094 ၼႃႇ ၶိုၼ်ႈၵႂႃႇဝႆႉၼႃႇ ဢၢၼ်ႇတၼ်း 081 4381 941။ ဢၼ်ၼႆႉမၼ်းလီၶႃႈ ဢဝ် 8 ႁႂ်ႈမၼ်းၸႂ်ႉ ယႃႇပေၸႂ်ႉ 81 ၵေႃႈ ယႃႇပေၸႂ်ႉၼႃႇ။ 0966415795 ၼႃႇ။ ဢၼ်ၼႆႉတႄႉ မီးငိုၼ်း မီးငိုၼ်း လီယဝ်ႉၶႃႈ။ ယိၼ်းၸူမ်းတႄႉယဝ်ႉ လုင်းသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 09461794391 မၼ်းမီးငိုၼ်း။ 0914498755 ဢၼ်ၼႆႉၵေႃႈ ၶႅၼ်းယူႇ မီးငိုၼ်းယူႇ။ 987 ၼႆႉ မီးငိုၼ်းၼႃႇ၊ 987 မီးငိုၼ်း မီးငိုၼ်းၼမ်ဢႃႈ။ 987 789 897 ၸိူဝ်းၼႆႉတႄႉ မီးငိုၼ်းၼမ်။ 082346906 မၼ်းမီးသုၼ်ၼႃႇ ၼႃႇ မီးသုၼ်။ တူဝ်ၵႃႈၼၼ်ႉတႄႉလီယူႇ တႄႉမီးသုၼ်။ ဢၼ်ၼႆႉတႄႉဢမ်ႇလီၶႃႈ။ သၢဝ်တႆးယၢၼ်မိူင်းၼႆႉဢမ်ႇလီ ဢဝ်ပႅတ်ႈႁႂ်ႈၵႂႃႇၸႂ်ႉသိုဝ်ႉမႂ်ႇၼႃႇ။ 712 ၼႆႉဢမ်ႇလီၶႃႈၵူၺ်း။ သိုပ်ႇထႅင်ႈယဝ်ႉ လုင်းသြႃႇ မႃးထႅင်ႈယဝ်ႉ ၼႃႇ။ 0946174391။ 0828784478 ၼႆႉၵႃႈ ဢူဝ်ႈ ၼႆႉမီးငိုၼ်းၼမ်ၸႃႉၼႆႉ 878 ၼႆႉမီးငိုၼ်းၼမ်ၸႃႉ။ 0947186141 ဢၼ်ၼႆႉမၼ်းမီး 18 ဢၼ်ၼႆႉတႄႉဢမ်ႇဢဝ် ဢၼ်ၼႆႉဢမ်ႇပႆႇဢဝ်ၶႃႈ ႁႃမႂ်ႇၶႃႈ ႁႃမႂ်ႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၸႂ်ႉၸိူင်ႉႁိုဝ်ၶႃႈ လုင်းသြႃႇ။ ၵိူတ်ႇဝၼ်းဢႃးတိတ်ႉၵေႃႈ ၸႂ်ႉ 159 ၶႃႈ။ 159 ၶႃႈ။ သူၸဝ်ႈထၢမ်ငၢႆႈငၢႆႈတႄႉၼေႃႈ။ သၢႆလိူတ်ႈတႆး ၸၢႆးဢွင်ႇ 08822762 ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉလႃးလႃး ယႃႇပေၸႂ်ႉၶႃႈ။ ပေႃးၸႂ်ႉၸိူင်ႉၼႆတႄႉ ပေႃးထႅင်ႈဢိတ်းတႄႉ မၼ်းႁဵတ်းသင်ၵေႃႈ မၼ်းပဵၼ်ဢဝ်ဢႃႈ၊ ႁဵတ်းသင်ၵေႃႈ ဢမ်ႇပဵၼ်ဢဝ် ၼႆတႄႉ ဢမ်ႇလူဝ်ႇၸႂ်ႉ ဢမ်ႇလီ။ 0626538896 ဢၼ်ၼႆႉလီ လီ။ 0815948622 ၵေႃႈမီး 81 ၼႆႉၼေႃႈ၊ ပေႃးမီး 81 ၼႆႉ ၵေႃႈလႆႈသတိယူႇ။ 0947186151 ပေႃးမၼ်းမီး 81 ၼႆႉ ဢမ်ႇလူဝ်ႇၸႂ်ႉၶႃႈ ဢဝ်ပႅတ်ႈ။ 0850591997 ဢၼ်ၼႆႉၵေႃႈမီး 0 ၶႃႈ ဢဝ်မီး 0 ၵေႃႈ ဢဝ်ပႅတ်ႈႁႂ်ႈလႆႈၼႃႇ ႁႃသိုဝ်ႉမႂ်ႇၼႃႇ။ ပေႃးၵႂႃႇသိုဝ်ႉၼႆ 0 ဢဝ်တူဝ်လဵဝ်ၵူၺ်း၊ ပေႃးၵႂႃႇသိုဝ်ႉၼႆ 0 ဢဝ်တူဝ်လဵဝ်ၵူၺ်း။ 0945605018 ဢၼ်ၼႆႉဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ ႁႃသိုဝ်ႉမႂ်ႇ။ 098382287 ဢၼ်ၼႆႉမီးငိုၼ်းၼမ်ၼႆႉ မီးငိုၼ်းၼမ်ၶႃႈ။ ၼႆႉမီးငိုၼ်းၼမ်ဢႃႈ။ ဢၼ်ၼႆႉ 0827891171 ဢၼ်ၼႆႉ ပိူၼ်ႈႁွင်ႉဝႃႈ ယင်းၵေႃႈ ၼၵႃးၼၢဝ်ၼႆႁႃႉ ပီႈၼွင်ႉ ၼၵႃးၼၢဝ် 2789 ၸႂ်ႉၵႂၢင်လႂ်ၵေႃႈ ဢမ်ႇလႆႈ ၼၢဝ်တိၵ်းတိၵ်းဢႃႉ။ ၼၵႃးၵေႃႈ မေႃၼၢဝ်ၼႃႇ။ ဢႃႇၸၢၼ်ႇႁဝ်း ၶူးႁဝ်း ဝႃႈၼၼ်ၼႃႇ ပေႃးပဵၼ်ၼၵႃးၵေႃႈ ပေႃးမီး 27 37 ၼႆဝႃႈ ဢမ်ႇၸႂ်ႈလႆႈ ဢမ်ႇၸႂ်ႈလႆႈၼႃႇ။ မၼ်းမီးတူဝ်ဢၼ်ႁၵ်းပႅတ်ႈဢႃႉၼႃႇ ဢမ်ႇၸႂ်ႈလႆႈၼႃႇ။ ၸင်ႇမိူၼ်ၸိူင်ႉသူၸႂ်ႉၼႆႉၼႃႇ ဢမ်ႇလီ။ သူၸဝ်ႈၵႂႃႇသိုဝ်ႉ ဢမ်ႇတူၺ်းလီလီၼႃႇ။ သူၸဝ်ႈဢမ်ႇထွမ်ႇလုင်းသြႃႇလၢတ်ႈဢႃႉ လုင်းသြႃႇလၢတ်ႈၵူႈဝၼ်း ၵူႈဝၼ်းဢႃႉ 27 မၼ်းမီးငိုၼ်းၼႃႇ 27 ၽၢၼ်ငိုၼ်းၼႃႇ 37 ၺႃးလူတ်ႉၽႃႇ ၵႃးၽႃႇ 67 မူၺ်ႉလူင် 18 ၺႃးလႅၼ်ၼႃႇ 21 12 ပဵၼ်ၵူၼ်းယွင်ႇ 0 ပဵၼ်ယေႃးၵႃႇ ငိုၼ်းႁူဝ်ႈၼႃႇ။ သူဢမ်ႇထွမ်ႇ သူၵႂႃႇသိုဝ်ႉတိၵ်းတိၵ်းဢႃႉ သိုဝ်ႉမႃးတိၵ်းတိၵ်းဢႃႉ သဵင်ႈငိုၼ်းသူၸဝ်ႈတိၵ်းတိၵ်းဢႃႉ။ မၼ်း ပေႃးသူၸဝ်ႈထွမ်ႇ ဢၼ်လုင်းသြႃႇလၢတ်ႈႁႅင်းၵေႃႈ ၵႂႃႇသိုဝ်ႉလႄႈ မၼ်းတေလႆႈဢၼ်လီၼႃႇ လႆႈဢၼ်လီ။ ဢၼ်ၼႆႉမၼ်းလီ သူၸဝ်ႈသိုဝ်ႉမႃးၼႆႉ 72 ၼႆႉ မၼ်းမီးငိုၼ်းၼႃႇ 21 ၵေႃႈဢမ်ႇလီၼႃႇ။ ဢၼ်ၼႆႉၼႆႉ သိုဝ်ႉမႃးထႅင်ႈ 77 ၼႃႇ 721 မၼ်းလီၶႃႈ။ ၵႂႃႇသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉၼႆ တႅမ်ႈဝႆႉ 2772 မၼ်းၽၢၼ်ငိုၼ်းၼႃႇ 2772 ၽၢၼ်ငိုၼ်းၼႆႉ ယႃႇပေဢဝ်ၼႃႇ။ မီး 27 ၵေႃႈဢမ်ႇဢဝ် မီး 27 ၵေႃႈဢမ်ႇဢဝ် မီး 72 ၵေႃႈဢမ်ႇဢဝ်ၼႃႇ 2772 ၽၢၼ်ငိုၼ်းၼႃႇ။ ၵမ်းၼႆႉ ပေႃးမီး 3773 ၼႆၵေႃႈ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ၺႃးတၢင်းမႆႈၼမ် ပိူၼ်ႈၸင်း ပိူၼ်ႈႁၵ်ႉၼႃႇ 3773 ၼႆႉ ပိူၼ်ႈဢဵတ်းလူၼႃႇ။ 47 ဢမ်ႇၸႂ်ႈ 6776 ၼႃႇ 6776 ဢၼ်ၼႆႉၵေႃႈ မူၺ်ႉလူင်ၼႃႇ ယႃႇပေသိုဝ်ႉၼႃႇ။ 1881 ဢၼ်ၼႆႉၵေႃႈ ၺႃးလႅၼ် ယႃႇပေသိုဝ်ႉၼႃႇ။ ဢၼ်တီႈဢမ်ႇလူဝ်ႇသိုဝ်ႉၼႆႉ မီးယူႇလၢႆၵူႈၵူၺ်း။ 1221 1221 1331 1881 မီးသၢမ်ၵူႈၼေႃႈ။ 2772 3773 ၼႆႉၵေႃႈ မီးယူႇသွင်ၵူႈ ပဵၼ်ႁႃႈၵူႈၼေႃႈ။ 6776 ၼႆႉၵေႃႈ ပဵၼ်ႁူၵ်းၵူႈ။ လႄႈၵေႃႈ သုၼ်ႁႂ်ႈမီးတူဝ်လဵဝ်ၼႃႇ ၸဵတ်းတူဝ်ၵူၺ်း။ သူၸဝ်ႈတွင်းတွင်းဝႆႉ ၸဵတ်းတူဝ်ၼႆႉ ၼႆႉ ၸဵတ်းၵမ်းၸဵတ်းၶေႃႈၼႆႉတႄႉ ယႃႇပေလိုမ်းၼႃႇ ၼႃႇ။ ပေႃးတေသိုဝ်ႉမႂ်ႇၼႆႉ ယႃႇပေသိုဝ်ႉ။ 0617721456 ၵေႃႈ 2772 ၼႆႉ မၼ်းလီ။ ပေႃးၼၼ်ၵေႃႈ ၵႂႃႇသိုဝ်ႉမႂ်ႇၼႃႇ ၵႂႃႇသိုဝ်ႉမႂ်ႇ။ မိူဝ်ႈၽုၵ်ႈၼႆႉ ဝၼ်းထူးၼေႃႈ မိူဝ်ႈၽုၵ်ႈၼႆႉ သိုဝ်ႉမႂ်ႇၼႃႇ။ မိူဝ်ႈၽုၵ်ႈၵႂႃႇသိုဝ်ႉၼႆႉၵေႃႈဝႃႈ သိုဝ်ႉဢၼ်လီလီၼႃႇ သိုဝ်ႉဢၼ်တီႈ ဢၼ်မီးငိုၼ်းၼႃႇ။ မိူဝ်ႈၽုၵ်ႈၼႆႉ သိုဝ်ႉ 3663 ၼႃႇ 3663 4664။ မိူဝ်ႈၽုၵ်ႈၼႆႉၵေႃႈ သိုဝ်ႉမႂ်ႇ မိူဝ်ႈၽုၵ်ႈဝၼ်းထူၼ်းၼႃႇ မိူဝ်ႈၽုၵ်ႈၼႆႉ သိုဝ်ႉမႂ်ႇဝၼ်းထူၼ်း။ ပေႃးၵႂႃႇသိုဝ်ႉၼႆ သိုဝ်ႉတူဝ်လီလီၼႃႇ 3663 ၼႃႇ တၢင်းႁၵ်ႉလီငိုၼ်းလီ။ 2442 တၢင်းႁၵ်ႉလီငိုၼ်းလီ။ 2882 ပဵၼ်သထေးၼႃႇ။ 5665 ပဵၼ်သထေးၼႃႇ။ 789 ပဵၼ်သထေးၼႃႇ။ 789 159 မီးပႃႇရမီႇၼႃႇ။ 159 ၼႆႉ မီးပႃႇရမီႇ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ မိူဝ်ႈၽုၵ်ႈသိုဝ်ႉမႂ်ႇၼႃႇ မိူဝ်ႈၽုၵ်ႈၼႆႉ ဝၼ်းထူၼ်းၼႃႇ။ ဢၼ်တီႈယႃႇပေသိုဝ်ႉ တူဝ်ဢၼ်တီႈယႃႇပေသိုဝ်ႉၵေႃႈ တူဝ်ဢၼ်တီႈဢမ်ႇလီၼႃႇ တႅမ်ႈဝႆႉၼႃႇ။ 1221 ဢၼ်ၼႆႉ တၢင်းႁၵ်ႉဢမ်ႇလီ ယႃႇပေသိုဝ်ႉ။ 1221 ဢမ်ႇလီ။ 2772 ၵေႃႈဢမ်ႇလီ။ 3773 ၵေႃႈဢမ်ႇလီ။ 1881 ၵေႃႈဢမ်ႇလီ။ 6776 ၵေႃႈဢမ်ႇလီ။ 1331 ဢၼ်ၼႆႉၵေႃႈဢမ်ႇလီ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ သိုဝ်ႉၸိူင်ႉၼႆ ဢၼ်လူဝ်ႇသိုဝ်ႉၵေႃႈလၢတ်ႈယဝ်ႉ၊ ဢၼ်ဢမ်ႇလူဝ်ႇသိုဝ်ႉၵေႃႈလၢတ်ႈယဝ်ႉ၊ ၶႅမ်ႉၼႃႇ၊ ၶႅမ်ႉတင်းသွင်မဵဝ်းၼေႃႈ။ ဢၼ်လႂ်လီၵေႃႈလၢတ်ႈၼႄဝႃႈ ဢၼ်လႂ်လီ ဢၼ်လႂ်မီးငိုၼ်းၼႆၵေႃႈလၢတ်ႈယဝ်ႉ၊ ဢၼ်လႂ်ဢမ်ႇလီ ဢၼ်လႂ်ယႃႇပေသိုဝ်ႉၼႆၵေႃႈလၢတ်ႈယဝ်ႉၼေႃႈ။ ပေႃးလၢတ်ႈၵူႈဝၼ်း ၵူႈဝၼ်း လႅင်းတွင်းဢႃႉၼေႃႈ။ ပေႃးၼႆႉ မိူဝ်ႈၼႆႉဢမ်ႇတွင်းၵေႃႈ မိူဝ်ႈၽုၵ်ႈလၢတ်ႈထႅင်ႈ၊ မိူဝ်ႈၽုၵ်ႈဢမ်ႇတွင်းၵေႃႈ မိူဝ်ႈႁိုဝ်းလၢတ်ႈထႅင်ႈၼႃႇ၊ တွင်းတိၵ်းတိၵ်းဢႃႉၼႃႇ။ တူၺ်းၵူႈဝၼ်း ၵူႈဝၼ်းၵေႃႈတွင်းဢႃႉ။ 1221 တၢင်းႁၵ်ႉဢမ်ႇလီ၊ ၽႂ်ၵေႃႈဢမ်ႇႁၵ်ႉၼႃႇ၊ ၽူဝ်ၵေႃႈဢမ်ႇႁၵ်ႉ၊ မေးၵေႃႈဢမ်ႇႁၵ်ႉ၊ ပေႃႈမႄႈၵေႃႈဢမ်ႇႁၵ်ႉ၊ ပီႈၼွင်ႉၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈ ပိူၼ်ႈဢမ်ႇႁၵ်ႉၼႃႇ။ ပေႃးမီး 1221 ၼႆႉၼႃႇ၊ 1221 ၼႆႉ ပိူၼ်ႈဢမ်ႇႁၵ်ႉၼႃႇ၊ ၽႂ်ဢမ်ႇႁၵ်ႉႁႂ်ႈၵေႃႈ 1221 ၼႃႇ ၼႃႇ ဢဝ်ပႅတ်ႈႁေ၊ ပေႃးမီး 1221 ၼႆႉ ဢဝ်ပႅတ်ႈတိၵ်းတိၵ်းဢႃႉၼႃႇ။ ဢၼ်ၼႆႉၶႃႈ 1331 1331 ၼႆႉ ပဵၼ်ၵူၼ်းၸႂ်ၵျၢမ်းၸႂ်ပိတ်း တေႃးသယႂ်ႇ မႃႇၼယႂ်ႇ၊ တေႃးသယႂ်ႇ ၸႂ်ၵျၢမ်းၸႂ်ပိတ်းၼႃႇ၊ မီးၽေးၼႃႇ ၵူၼ်းၸႂ် 1331 ဢၼ်ၼႆႉၵေႃႈ ယႃႇပေသိုဝ်ႉၼႃႇ၊ ယႃႇပေသိုဝ်ႉၼႃႇ 1331 ၼႃႇ။ ၵမ်းၼႆႉသမ်ႉ 1881 ဢၼ်ၼႆႉၵေႃႈ ယႃႇပေသိုဝ်ႉ။ 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ၊ ၺႃးပႅတ်ႉၺႃးလႅၼ် ယႃႇပေသိုဝ်ႉ။ 1881 ၼႆႉ မၼ်းလီၼႃႇ။ တူဝ်ၼိုင်ႈၼႆႉ မီးယူႇ ဢၼ်တီႈဢမ်ႇလီၼႆႉ 1221 ဢမ်ႇလီ၊ 1331 ဢမ်ႇလီ၊ 1881 ဢၼ်ၼႆႉ ဢမ်ႇလီ။ မႆႈလီၼႆဝႃႈ ၵူၼ်းထႆးပိူၼ်ႈဝႃႈ ဢမ်ႇလီၼၼ်ႉၼႃႇ ၵႂၢမ်းတႆးဝႃႈ ဢမ်ႇလီ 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 ၼႆဝႃႈၸိူင်ႉၼၼ်။ ၵမ်းၼႆႉထႅင်ႈ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၼႃႇ။ 2772 ၼႆႉ ယႃႇပေသိုဝ်ႉၼႃႇ ယႃႇပေဢဝ်ၼႃႇ။ ပိူၼ်ႈပၼ်ၵေႃႈ ယႃႇပေဢဝ်ၼႃႇ၊ ပိူၼ်ႈၶၢႆၵေႃႈ ယႃႇပေသိုဝ်ႉ။ 2772 ၼႆႉ မၼ်းမီးငိုၼ်းၼႃႇ။ ၵမ်းၼႆႉ 3773 ဢၼ်ၼႆႉၵေႃႈ မီးၽေးၼမ်ၼႃႇ၊ မီးၵႃးၽႃႇ လူတ်ႉၽႃႇၼႃႇ၊ မီးၽေးၼမ်ၼႃႇ၊ ၵႃးၽႃႇ လူတ်ႉၽႃႇ။ 2772 မီးငိုၼ်း၊ 3773 ၺႃးၽေးၼမ်ၼႃႇ။ 6776 ၼႆႉၵေႃႈ မူၺ်ႉလူင်ဝႃႈ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းၺႃးၵေႃႈၺႃးၼႃႇ။ ၵူၼ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်။ မူၺ်ႉလူင်ၼႆႉ မၼ်းမီးသင် ပေႃးႁိုင်မႃးၼႆ မူၺ်ႉမူတ်း၊ ၵွႆးႁိုင်ၵွႆးမူၺ်ႉ ပေႃးထဝ်ႈမႃးတုၵ်ႉၶၼေႃႈ။ ၼၼ်ႉၼႃႇ 6776 ၼႆႉ ယႃႇပေၸႂ်ႉၼႃႇ၊ ယႃႇပေၸႂ်ႉ၊ 6776 ၼႆႉ ယႃႇပေၸႂ်ႉ။ ၵမ်းၼႆႉ ပေႃးၵႂႃႇသိုဝ်ႉထႅင်ႈၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 10 တူဝ်ၼႆႉၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးႁဵတ်းၸိူင်ႉၼၼ် တင်ႈၵႆလီဢႃႈ၊ ပေႃးၸႂ်ႉၵေႃႈ လီၵမ်းလဵဝ်။ ထႅင်ႈ 3 လိူၼ်ၼႃႇ၊ ထႅင်ႈ 3 လိူၼ် လီဢႃႈ။ မၢင်ၵေႃႉၵေႃႈ ႁၼ်ဢၵျူဝ်းဝႆးဢႃႈ၊ ၽၢႆႇၼႂ်း 14 ဝၼ်းၵေႃႈ ႁၼ်ဢၵျူဝ်းၵမ်းလဵဝ်ၵေႃႈမီးဢႃႈ။ ပေႃးၵူၼ်းၵႆႉဝႆႈၽြႃးၼႆႉၼႃႇ ႁၼ်ဢၵျူဝ်းဝႆး။ ၵူၼ်းၵႆႉဝႆႈၽြႃး ဝႆႈၽြႃးၼႆႉ လူဝ်ႇဝႆႈၼမ်ၼမ်ၼႃႇ။ ဝႃႈ ဢိတိပိသေႃး ၼၼ်ႉၼႃႇ၊ ဢိတိပိသေႃးၼႆႉ ဝႃႈဢသၢၵ်ႈၸေႈၼႃႇ။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၶတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇတိ။ ဢၼ်ၼၼ်ႉၼႃႇ ဝႃႈဢသၢၵ်ႈၸေႈ ၵူႈဝၼ်းၵူႈဝၼ်းၼႃႇ။ ပေႃးဢသၢၵ်ႈလႆႈ 20 ၵေႃႈ လွတ်ႈ 21 ၵမ်း၊ ပေႃးဢသၢၵ်ႈလႆႈ 30 ၵေႃႈ လွတ်ႈ 31 ၵမ်း၊ ပေႃးဢသၢၵ်ႈလႆႈ 40 ၵေႃႈ လွတ်ႈ 41 ၵမ်းၼႃႇ၊ လွတ်ႈလိူဝ်ဢသၢၵ်ႈ 1 ၵမ်း၊ လွတ်ႈၵူႈဝၼ်းၵူႈဝၼ်းၼႃႇ ၼႃႇ၊ လွတ်ႈၵူႈဝၼ်းၵူႈဝၼ်းၼႃႇ၊ ႁၼ်ဢၵျူဝ်း ႁၼ်ၽွၼ်းလီ ၼႃႇ။ တူၺ်းထႅင်ႈၵေႃႉၼေႃႈ၊ 099 329 776 ၼႃႇ၊ 76 ၼႆႉမၼ်းလီ၊ 76 တႄႉဢမ်ႇဢဝ်ၶႃႈ။ 095457899။ ဢလူဝ်း ၼႆႉ ၶႅမ်ႉၵျႃႉၼႆႉ ၶႅမ်ႉၵျႃႉ လီၵျႃႉၵျႃႉ။ ဢၼ်ၼႆႉ ပဵၼ်သထေးလူင် ဢၼ်ၼႆႉၸႂ်ႈ ၵေႃႉၼႆႉလႄႈ သထေးလူင်ဢၼ်ၼႆႉ ပေႃးထႅင်ႈ 3 လိူၼ် ထႅင်ႈ 3 လိူၼ် ထႅင်ႈ 6 လိူၼ်ၼႆႉ လူၺ်းၼႃႇၼႆႉ ၵေႃႉၼႆႉ ပဵၼ်ၵူၼ်းမီးငိုၼ်းၼမ်ဢႃႉ ပဵၼ်သထေးလူင်ဢႃႉ။ 0946365689။ ဢၼ်ၼႆႉၵေႃႈလီ ဢၼ်ၼႆႉပဵၼ်ႁွင်ႉပိူဝ်းမွင်းၶူၼ်း ပိူဝ်းမွင်းၶူၼ်း ပိူဝ်းလီ ပိူဝ်းသထေး ၼႃႇ။ ၸႂ်ယဵၼ်ယဵၼ် ပေႃးမီးမၢႆၽူင်းလီၵေႃႈ ၸႂ်ယဵၼ်ယဵၼ် ၵႆႉဝႆႈၽြႃး ၵႆႉႁဵတ်းတၢင်းလီ ၵႆႉႁဵတ်းၵၢၼ် ၼႃႇ တိုၼ်းတေလူၺ်း တိုၼ်းပဵၼ်သထေးၼႄႈၼွၼ်း တိုၼ်းပဵၼ်သထေးတႄႉတႄႉ ပဵၼ်သထေးဢမ်ႇႁၢင်ႉ ၼႃႇ။ 0978789744။ ၼႆႉၵေႃႈ ၶႅမ်ႉမႃးၼႆႉ ပဵၼ်ႁဵတ်းၼႆၵႃႈ ဢၼ်ၼႆႉၵေႃႈ ၼႆႉမေႃသိုဝ်ႉၵႄႈ ၵေႃႉၼႆႉမေႃသိုဝ်ႉၵႄႈၼႆႉ ၸိူင်ႉၼႆတႄႉ ပဵၼ်သထေးၼႆႉ ဝႃႈၸႂ်ႈၸိူင်ႉၼႆတႄႉ 0828854 099380။ မၼ်းၶိုၼ်ႈဝႆႉၼႃႇ ဢၢၼ်ႇတၼ်း ဢၢၼ်ႇဢမ်ႇတၼ်းယဝ်ႉ ၶိုၼ်ႈၵႂႃႇ။ 097878994။ ၼႆႉၶႅမ်ႉၵျႃႉႁေ ၸိုဝ်ႈၼႆႉ မေႃဢၢၼ်ႇၼေႃႈ။ လႆႈမၢႆၽူင်းလီၵေႃႈ ၸူမ်းၸွမ်းဢႃႉၼႃႇ။ ငိၼ်းၸူမ်းၸွမ်းယဝ်ႉ သူၸဝ်ႈတေၶျၢမ်းသႃႇ လႆႈမၢႆၽူင်းလီလႄႈ မီးငိုၼ်းၼမ်ဢႃႉ။ 092329528 ဢၼ်ၼႆႉၵေႃႈ မီးငိုၼ်းၼမ် ဢၼ်ၼႆႉ မီးငိုၼ်းၼမ်။ 0979893459 ဢၼ်ၼႆႉၵေႃႈလီ။ 0846338422 ၼႆႉၵေႃႈလီ။ 098803 ၼႆႉမီးသုၼ်ၼႃႇ မၼ်းၼႆႉမီးသုၼ်လီ။ ဢၼ်ၼႆႉၶႅမ်ႉယဝ်ႉၶႃႈ ၶိုၼ်ႈမႃးသၢမ်ၵမ်း ဢဝ်ၶႅမ်ႉၼႃႇၼႆႉ 09787899 ၼႆႉ 0978789744 ၶႅမ်ႉၵျႃႉ ၶႅမ်ႉၵျႃႉၶႃႈ လီၵျႃႉၶႃႈ မီးငိုၼ်းဢဝ်ၼႆလႄႈ ဢၼ်ၼႆႉၵေႃႈၶႅမ်ႉဢႃႉ ဢၼ်ၼၼ်ႉမႃးၵႄႈ 0979893459 ၼႆႉၶႅမ်ႉမႃးၶႃႈ လီၶႃႈ။ ၶႃႈဝႆႈၽြႃးၵူႈဝၼ်း လွင်းသွမ်းၵူႈဝၼ်းၶႃႈ သႃႇထု သႃႇထု သႃႇထု။ ၼႆႉလီၵျႃႉ ဝႆႈၽြႃးၵူႈဝၼ်း ၵူႈဝၼ်းၼႃႇ လီတႄႉလီဝႃႈၼႃႇ။ 0949648747 ၼၼ်ႉၵေႃႈလီဝႃႈၼႃႇ။ 0828784474 ဢၼ်ၼႆႉၵေႃႈလီၶႃႈ။ 878 ၼႆႉ မီးငိုၼ်းၼမ်ၸႃႉၼေႃႈ။ 878 ၼႆႉၵေႃႈ မီးငိုၼ်းၼမ်ဢႃႈ။ 0993802006 ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉဢမ်ႇလီၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ။ ၵွပ်ႈသိုဝ်ႉမႂ်ႇၶႃႈ သိုဝ်ႉမႂ်ႇၶႃႈ သိုဝ်ႉမႂ်ႇ မိူဝ်ႈၽွင်းဝၼ်းလီဢႃႈ။ ႁၵ်ႉၼႆႉႁိုဝ်တေၵိုမ်း ၼႃႇ ၸိုဝ်ႈၼႆႉ 0944177146 ဢၼ်ၼႆႉၵေႃႈလီယူႇ လီယူႇၶႃႈ။ 0944266393 လီၶႃႈ လီၶႃႈ လီယဝ်ႉၶႃႈ လီယဝ်ႉၶႃႈ။ ဢၼ်ၼႆႉပဵၼ်ႁိုဝ်ၶႃႈ။ 0853697829 ဢၼ်ၼႆႉပဵၼ်ၵူၼ်းမီးငိုၼ်းၼမ်ၶႃႈ။ မၢႆၽူင်းသူၸဝ်ႈၼႆႉ မီးငိုၼ်းၼမ် သူၸဝ်ႈၸႂ်ႉဝႆႉၵျေႃႇၵျေႃႇလႃႈ ဝႆႉၸႂ်ႉၵျေႃႇၵျေႃႇ ၸႂ်ႉလႃႈၼႃႇ မီးငိုၼ်းၼမ်။ 0618473785 ဢၼ်ၼႆႉတႄႉဢမ်ႇလီၶႃႈ ဢၼ်ၼႆႉတႄႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ။ ၽူၺ်ႁွမ် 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 မႅင်းၽိုင်ႈၵေႃႈတွမ် ၼူၵ်ႉဢွၼ်ႇၵေႃႈမႃးလွမ် ၵိၼ်ၼမ်ႉဝၢၼ်ၸဵမ်း ၽႂ်ယႃႇလဵပ်ႈၸမ် ႁိမ်းမီးၵေႃႉသီႇၶႅၼ်ႇ ဝႃႈၼၼ်ၼႃႇ ၸွင်ႇၸႂ်ႈ။ ဢမ်ႇႁၼ်ၼႃႈၵၼ်ၼေႃႈ ဢမ်ႇႁူႉၸၵ်းၵၼ် ယိၼ်းၸိုဝ်ႈၵႃႈလႄႈၼေႃႈ။ 081 မၼ်းတေ ဢမ်ႇၸႂ်ႈ 841 ဢႃႈ။ မႃး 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 0859076507 ဢၼ်ၼၼ်ႉ သုၼ်ၼမ်ၼႃႇၼႆႉ ၶၢဝ်းယၢမ်းပႆႇထိုင် ပႂ်ႉယူႇႁိုင်ယဝ်ႉ ႁဵတ်းသင်ဢမ်ႇပႆႇႁၼ်မႃးလႃႇ။ ၶၢဝ်းယၢမ်းပႆႇထိုင်။ 0887743723 72 ၼႆႉ မၼ်းမီးငိုၼ်းၶႃႈ၊ 72 ၼႆႉ မၼ်းမီးငိုၼ်းၶႃႈ၊ 73 ၵေႃႈ ဢမ်ႇလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ သၼ်လွႆ သၼ်လွႆၶူဝ်း သၼ်လွႆၶူင်းၼႆႉယဝ်ႉ သၼ်လွႆၶူင်း သၼ်လွႆၶူင်းၼႆႉ ၸၢႆးမူးႁဵတ်းၵႂၢမ်းဝၢၵ်ႇၼၼ်ႉ ႁၢပ်ႇထႅင်ႈ သၼ်လွႆၶူင်းၼႆႉ ဝႃႈၼႆ 0805561677 သၼ်လွႆၶူင်း သိုဝ်ႉမႂ်ႇၼႃႇ၊ သၼ်လွႆၶူင်း သိုဝ်ႉမၢႆၽူင်းမႂ်ႇၼႃႇ၊ ဢၼ်ၼႆႉ ဢမ်ႇလီၼႃႇ။ သၼ်လွႆၶူင်း သၼ်လွႆၶူင်း သိုဝ်ႉမၢႆၽူင်းမႂ်ႇၼႃႇ၊ မိူဝ်ႈၽုၵ်ႈဝၼ်းလီဢႃႈ၊ ဢၼ်ၼႆႉ ပႅတ်ႈႁႂ်ႈ ယႃႇပေၸႂ်ႉ။ ႁၵ်ႉၼႆႉ ႁိုဝ်တေၵိုမ်း၊ မၼ်းၵိုမ်းလေႃႇ မၢႆၽူင်းသူဢမ်ႇလီလူင်။ 0807246279၊ 72 မီးတင်းသွင်တီႈဢႃႈ၊ မၼ်းလႆႈ တၢင်းႁၵ်ႉၵေႃႈဢမ်ႇၵိုမ်းလႆႈ၊ ငိုၼ်းၵေႃႈဢမ်ႇၵိုမ်း၊ တၢင်းႁၵ်ႉၵေႃႈဢမ်ႇၵိုမ်း။ ပေႃးမီးဢဝ်ၶိုၼ်းသဵင်ႈတီႈလဵဝ်၊ ငိုၼ်းၵေႃႈ ပေႃးမီးဢဝ်ၶိုၼ်းသဵင်ႈၵႂႃႇတီႈလဵဝ်ၼႃႇ။ မၢႆၽူင်းဢမ်ႇလီၼႃႇ၊ မၢႆၸၢၵ်ႈလၢတ်ႈၸဝ်ႈဢမ်ႇလီလႄႈၼႃႇ၊ မၼ်းၵိုမ်းၼေႃႈၼႃႇ၊ ငိုၼ်းၵေႃႈဢမ်ႇၵိုမ်း၊ တၢင်းႁၵ်ႉၵေႃႈဢမ်ႇၵိုမ်း။ ပေႃးမၢႆၽူင်းဢမ်ႇလီၼႆ မၼ်းဢမ်ႇလီႁဵတ်းမဵဝ်းၶႃႈ။ တၢင်းႁၵ်ႉၵေႃႈဢမ်ႇလီ၊ ငိုၼ်းၵေႃႈဢမ်ႇလီ၊ ၸႂ်ၵေႃႈဢမ်ႇလီ။ 0629741192။ ၵူၼ်းတီႈမီးတူဝ်ၼိုင်ႈၼမ်ၼႆႉ လီဢိူဝ်ႈၼႃႇ။ ၵူၼ်းတီႈမီးတူဝ်ၼိုင်ႈၼမ်ၼႆႉ လီဢိူဝ်ႈ၊ လႆႈပဵၼ်ၵူၼ်းလူင်ပိူၼ်ႈဢႃႈ။ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇ၊ တႃဝၼ်း။ တူဝ်ၼိုင်ႈၼႆႉ ပွင်ႇဝႃႈ သၢႆလႅင်းဢႃႈ၊ သၢႆလႅင်းတႃဝၼ်း။ ပေႃးၽႂ်ၶႂ်ႈပဵၼ်ၵူၼ်းလူင်ၵေႃႈ ၸႂ်ႉၼိုင်ႈၼမ်ၼမ်ၼႃႇ။ 19 19 19 19 ဝႃႈၼႆလႄႈ ပဵၼ်ၵူၼ်းလူင်ဢၼ်ၼၼ်ႉ ပဵၼ်ၽူႈၼမ်းပိူၼ်ႈၼႆႉ။ 19 19 19 ဢၼ်ၼၼ်ႉၼႃႇ သိုဝ်ႉလႃႈ။ တူၺ်းတႄႉတူၺ်းဝႃႈ ႁႃၵေႃႈဢမ်ႇႁၼ်။ ပေႃးတေဢၢၼ်ႇ မၼ်းသမ်ႉၶိုၼ်ႈပႅတ်ႈ၊ ပေႃးတေဢၢၼ်ႇ သမ်ႉၶိုၼ်ႈပႅတ်ႈ တီႈၼႆႈလႄႈ ၸင်ႇဢၢၼ်ႇၼႃႇ။ ၵွႆႈတွပ်ႇပၼ်တီႈလင်ဢႃႈၼႃႇ။ ၵွႆႈတွပ်ႇပၼ်တီႈလင်။ ဢေႃႈ ၶၢဝ်းယၢမ်းၵေႃႈ 10 မူင်း ၼႃႇ 10 မူင်း ပေႃး 10 မူင်းၼႆ လူဝ်ႇၼွၼ်းဢႃႈ။ ဢၼ် ၼႂ်းၽၢႆႇယူႇလီ ပိူၼ်ႈဝႃႈၼၼ်ၼႃႇ ၵူၼ်းၼႆႉ ၵူႈၵေႃႉၵူႈၵေႃႉၼႆႉ 10 မူင်းၼႆႉ ႁႂ်ႈၼွၼ်းဢႃႈၼႃႇ။ 10 မူင်းၼႆႉ လူဝ်ႇၼွၼ်းဢႃႈ။ မိူဝ်ႈၼႆႉၵေႃႈ လုင်းသြႃႇမိူင်းလီၵေႃႈ ယွၼ်းၼွၼ်းၵွၼ်ႇ။ မိူဝ်ႈၽုၵ်ႈၵေႃႈ မႃးႁူပ်ႉၵၼ်မႂ်ႇၼေႃႈ။ မိူဝ်ႈၽုၵ်ႈ မႃးႁူပ်ႉၵၼ်မႂ်ႇ။ မိူဝ်ႈၼႆႉတႄႉ ၵႃႈၼႆႉၵွၼ်ႇ။ ဢၼ်သူၸဝ်ႈထၢမ်မႃးၼၼ်ႉ ၵူႈၵေႃႉ ပေႃႈသြႃႇတေတွပ်ႇပၼ်သူၵူႈၵေႃႉ။ လုင်းသရႃႇမိူင်းလီ တေတွပ်ႇသူၵူႈၵေႃႉၼႃႇ၊ လၢတ်ႈတေႃႇသူၵူႈၵေႃႉ။ လုင်းသြႃႇၶိုၼ်းတႅမ်ႈတွပ်ႇဝႃႈ တူဝ်ၼႆႉလီ တူဝ်ၼႆႉဢမ်ႇလီၼႆ တႅမ်ႈၵူႈဝၼ်းၼႃႇ၊ တႅမ်ႈၵူႈဝၼ်း ၵူႈဝၼ်းၼႃႇ။ ပေႃးသူထၢမ်လုင်းသြႃႇမိူဝ်ႈၼႆႉၼႃႇ မိူဝ်ႈၽုၵ်ႈသူပႂ်ႉႁေႃးတူၺ်းၼႃႇ၊ ပႂ်ႉႁေႃးတူၺ်း ၸွင်ႇလီႁႃႉဢမ်ႇလီၼႆ လုင်းသြႃႇလၢတ်ႈပၼ်ၵူႈဝၼ်းဢႃႉၼႃႇ။ ပေႃးသူၸဝ်ႈတူၺ်းလုင်းသြႃႇၵူႈဝၼ်းၵူႈဝၼ်းၼႃႇ ပေႃးႁဵတ်း 3 ပီၼႆႉ သူၸဝ်ႈၵေႃႈႁဵတ်းသရႃႇပိူၼ်ႈလႆႈမူတ်းဢႃႉ။ သူၸဝ်ႈၸိူဝ်းၼႆႉပဵၼ်ၵူၼ်းမေႃၵူႈမဵဝ်း ႁူႉၵူႈမဵဝ်းဢႃႉ။ ၵႃႈပဵၼ်တူဝ်ၼပ်ႉၼႆႉ တူဝ်ၼိုင်ႈပွင်ႇဝႃႈသင်၊ တူဝ်သွင်ပွင်ႇဝႃႈသင်၊ တူဝ်သၢမ်ပွင်ႇဝႃႈသင်၊ တူဝ်သီႇပွင်ႇဝႃႈသင်ၼႆ တွင်းမူတ်းဢႃႉၼေႃႈ။ တူဝ်ၼိုင်ႈပွင်ႇဝႃႈသၢႆလႅင်း ၽူႈၼမ်း ၽူႈဢွၼ်ႁူဝ်။ တူဝ်သွင်ပွင်ႇဝႃႈၸႂ်လီ ၸႂ်ဢွၼ်ႇဢွၼ်ႇ တၢင်းႁၵ်ႉ။ တူဝ်သၢမ်ပွင်ႇဝႃႈႁတ်းႁၢၼ် လႅတ်းသႅဝ်း ဝႆး။ တူဝ်သီႇ လၢတ်ႈၸႃ မေႃလၢတ်ႈမေႃၸႃၼေႃႈ။ တူဝ်ႁႃႈ ၸႂ်လီ မီးပိၺ်ႇၺႃႇ မီးသတိၼႃႇ။ မိူဝ်ႈၼႆႉသူမေႃႁႃႈတူဝ် မိူဝ်ႈၼႆႉမေႃႁႃႈတူဝ်။ မိူဝ်ႈၽုၵ်ႈမႃးထၢမ်ထႅင်ႈၼႃႇ ပေႃးၶႂ်ႈမေႃၵေႃႈ ႁဝ်းၶႂ်ႈႁူႉတူဝ်ႁူၵ်းထိုင်တူဝ်ၵဝ်ႈၼႆ တႅမ်ႈမႃးလႄႈ ပေႃးၶႂ်ႈႁူႉၵေႃႈ။ ပေႃးဢမ်ႇထၢမ်မႃးတႄႉ လုင်းသြႃႇလိုမ်းဢဝ် ၵမ်းမႃးတႄႉ မိူဝ်ႈၽုၵ်ႈၵေႃႈမႃးလၢတ်ႈထႅင်ႈမဵဝ်းႁေ တွင်ႈထၢမ်မႃး။ လုင်းသြႃႇလၢတ်ႈၵူႈဝၼ်းၼႃႇ ပေႃးၶႂ်ႈႁူႉဢႃႉ ထၢမ်မႃး၊ ပေႃးထၢမ်မႃးၵေႃႈ လၢတ်ႈတွပ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း၊ မႂ်ႇသုင်ၵူႈၵေႃႉၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈၼႃႇ။ ၼႂ်းၵႃႈၼႃႈတႄႉ ဝၢၼ်ႈမိူင်းတေၶိုၼ်းလီယဝ်ႉၼႃႇ။ ပေႃးဝႃႈလိူၼ်ႁဝ်းပဵၼ်သီၶွင်ႇယဝ်ႉ တွင်းႁၼ် လိူၼ်ပဵၼ်သီၶွင်ႇ မိူင်းတႆးတေၵတ်းယဵၼ်ယဝ်ႉ။ ၼႂ်းၵႃႈၼႃႈၼႆႉ မိူင်းတႆးတေၵျေႃႇယဝ်ႉ မၼ်းမီးၽေးယဝ်ႉ ၼႂ်းၵႃႈၼႃႈၼႆႉ။ ၼႂ်းၵႃႈၼႃႈၼႆႉ ၶၢဝ်းတၢင်း 150 ပီ တင်ႈတႄႇပီၼႆႉ ၼပ်ႉပဵၼ်ပီထီႉၼိုင်ႈ တင်ႈတႄႇၼႆႉၵႂႃႇ 150 ပီၼႆႉ တႆးႁဝ်းတေၵျေႃႇ ၵုသူဝ်ႇတႆးႁဝ်းလီ ၵၢမ်ႇလီ ၵုသူဝ်ႇလီ ၸတႃႇလီၼႃႇ ၵျေႃႇၶိုၼ်ႈၶိုၼ်ႈဢႃႉ ၵျေႃႇၶိုၼ်ႈ ၵျေႃႇၶိုၼ်ႈ ၸတႃႇၶိုၼ်ႈ ၵၢမ်ႇၶိုၼ်ႈ တေပဵၼ်သထေးလူင်။ သူၸဝ်ႈၼႆႉ ႁႃငိုၼ်းၵေႃႈ ပဵၼ်သထေးလူင်ၼၼ်ႉၼႃႇ၊ ၵူၼ်းႁႃငိုၼ်းၵေႃႈ ပဵၼ်သထေးလူင်ၼၼ်ႉၼေႃႈ၊ ၵူၼ်းၵျၢင်ႉတြႃးၵေႃႈ လႆႈတြႃး၊ ၵူၼ်းႁႃတၢင်းႁူႉၵေႃႈ လႆႈတၢင်းႁူႉ၊ ၵူၼ်းသွၼ်ပိင်ႇၺႃႇၵေႃႈ လႆႈၶိုၼ်ႈႁွတ်ႈၸၼ်ႉၸွမ်၊ ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ ထိုင်ယွတ်ႈႁွတ်ႈပၢႆ ထိုင်တီႈယိူင်းဢၢၼ်း တႄႉတႄႉဢမ်ႇႁၢင်ႉၼႃႇ၊ တိုၼ်းလီၵူႈမဵဝ်းၼႃႇ တိုၼ်းလီၵူႈမဵဝ်း။ ဢလူဝ်ႇပႄႉၸုင်ႇ ဢလူဝ်ႇပႄႉၸုင်ႇ တၢင်းလူဝ်ႇပႄႉၸုင်ႇ ၼႂ်းၵႃႈၼႃႈတႄႉ လီသေဢွၼ်တွၼ်းသေၵဝ်ႇၼႃႇ၊ တိုၼ်းလီသေဢွၼ်တွၼ်းသေၵဝ်ႇ။ ၼႂ်းၵႃႈၼႃႈၼႆႉ တိုၼ်းလီသေဢွၼ်တွၼ်းသေၵဝ်ႇ ၵူႈမဵဝ်းၵူႈမဵဝ်းဢႃႉ။ လုင်းသြႃႇတွၵ်ႇတူၺ်းဝႃႈ ၸူဝ်ႈၸတႃႇတႆးတေလီဢႃႉ ၵမ်းၼႆႉတႄႉ ၼႂ်းၵႃႈၼႃႈၼႆႉ လီၵူႈမဵဝ်းဢႃႉၼႃႇ၊ လီၵူႈပၢႆးပၢႆး လီၵူႈပၢႆးပၢႆးဢႃႉ ၼႂ်းၵႃႈၼႃႈၼႆႉ။ ပၢႆးငိုၼ်း ၵၢၼ်ငိုၼ်းၵေႃႈလီ ပၢႆးပိင်ႇၺႃႇၵေႃႈလီ ၸိုဝ်ႈသဵင်လီ ၵျေႃႇလီ လၢပ်ႈလီ ၵုသူဝ်ႇလီ ၵၢမ်ႇလီ ၵၢမ်ႇလီဢႃႉ ၵမ်းၼႆႉ မိူဝ်ႈၽုၵ်ႈၼႆႉ တႅမ်ႈမႃးလႄႈ ၸၢႆးၵၢမ်ႇလီၼႆႉ ႁႂ်ႈမီးမႃးလႄႈၼႃႇ ၸၢႆးၵၢမ်ႇလီ ၸိုဝ်ႈႁဝ်းၼႆႉ လူဝ်ႇသႂ်ႇၵၢမ်ႇလီၼႆႉ ၵမ်းၼႆႉၼႃႇ တႆးၵၢမ်ႇလီၼႆႉ လူဝ်ႇမီး ၵုသူဝ်ႇၵၢမ်ႇႁဝ်းလီဢႃႉ ၵမ်းၼႆႉ လီၶိုၼ်ႈ လီၶိုၼ်ႈ လႄႈ ပေႃးလႆႈလီၵေႃႈ လီၵူႈမဵဝ်းဢႃႉၼႃႇ။ မၼ်းမိူၼ်ၸိူင်ႉသူၸဝ်ႈမီးမၢႆၽူင်းလီၼၼ်ႉၼႃႇ၊ ပေႃးမၢႆၽူင်းလီၵေႃႈ လီၵူႈမဵဝ်းဢႃႉ။ ဢၼ်ၼႆႉၵေႃႈ ၵျေႃႇလီ လၢပ်ႈလီ ၵၢမ်ႇလီ ၵုသူဝ်ႇလီၵေႃႈ လီၵူႈမဵဝ်းဢႃႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။